မိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈ 6 2025 ၼႆႉၼေႃႈ။ မိူဝ်ႈၵႆႈၶႃႈၵေႃႈလႆႈႁၼ် ၶႃႈၵေႃႈဢမ်ႇၶႂ်ႈလၢတ်ႈထိုင်မၼ်းၵွၼ်ႇၼႃႇ လွႆၶေႃၼၼ်ႉၼႃႇ ၵမ်းၵႃႈတီႈဝႃႈ ၶႃႈၵႂႃႇဝၢင်းမၼ်းလီလီ ၵွပ်ႈပိူဝ်ႈမၼ်းၼၼ်ႉ သမ်ႉမႃးဝၢင်းၵူၼ်း ၽၢတ်ႇဝၢၼ်ႈၽၢတ်ႇမိူင်း ပႅတ်ႈဝၢၼ်ႈပႅတ်ႈမိူင်းၼႆဝႃႇ။ ၵဝ်လႆႈၵေႃႈယူႇၼႂ်းပိုၼ်ႉတီႈၵေႃႈ ၵဝ်လူင်းဢႃႇတႄႉၼႆဝႃႇ။ ၵဝ်လူင်းဢႃႇႁႃတူၺ်း ၵူၼ်းၼၼ်ႉၵူၼ်းမိူင်း ၵဝ်လူင်းဢႃႇတူၺ်း ဝႃႈၼႃႈတီႈပဵၼ်ၸိူင်ႉႁိုဝ် ၵႂႃႇတုၵ်ႉၶ ၵႂႃႇလႆႈၼွၼ်း ၵၢင်လိၼ်ၵိၼ်ၵၢင်သၢႆး ယုင်းၶူပ်းဝူင်းဝႅင်း ၼႆဝႃႇ။ ၵဝ်ပဵၼ်ႁိုဝ်ၵေႃႈယဝ်ႉ ယႃႇပေၵႂႃႇထွမ်ႇၶၢဝ်ႇၶဝ် ဢၢႆႈၵူၼ်းယူႇမိူင်းထႆး ၵူၼ်းယူႇတၢင်ႇဝၢၼ်ႈတၢင်ႇမိူင်းၼၼ်ႉ ၶဝ်ဝၢင်းသိုၵ်းတႆးႁဝ်းၼၼ်ႉ ယွၼ်ႉပိူဝ်ႈဝႃႈ ပေႃးပဵၼ်မႃး ၶဝ်ဢမ်ႇၸွႆႈဢၼ်လႂ် မၼ်းမႃးဝႃႈၼႆ။ ၶႃႈၵႂႃႇထွမ်ႇၵႂၢမ်းၶဝ်ၼႆႉ ၶႃႈၶတ်းဢူၵ်းၶတ်းတႃၼႃႇ။ ပေႃးမၼ်းဝႃႈ ၵူၼ်းယူႇမိူင်းထႆး ဝႃႈၵူၼ်းၽၢတ်ႇဝၢၼ်ႈၽၢတ်ႇမိူင်းၼႆႉ မၼ်းၵေႃႈဢမ်ႇယဝ်ႉၼႃႇ။ ၵမ်းၼႆႉၶႃႈ ၶႂ်ႈမွၵ်ႇထိုင်မၼ်းဝႃႈ ၶႂ်ႈမွၵ်ႇထိုင်မႂ်းၼႆလႄႈ ၶေႃမႂ်းထွမ်ႇၵေႃႈလီလီ။ ၵဝ်တေမွၵ်ႇမႂ်းဝႃႈ ဢၼ်မႂ်းၵႂႃႇလူင်းပိုၼ်ႉတီႈၼၼ်ႉၼႃႇ ၵဝ်တေမွၵ်ႇၼႆသူ ၵူၼ်းတီႈၵႂႃႇလူင်းပိုၼ်ႉတီႈ ဢၼ်ဝႃႈၼႆႉ တွင်ႈမီးၵူၼ်းလူင်ၼႆလႄႈ ၵူၼ်းမီးၸဝ်ႈၼႃႈတီႈၶဝ်ၼႆႉ ၵႂႃႇၸွမ်းပဵၼ်ၼမ်ၼမ်။ ဢမ်ႇၸႂ်ႈဝႃႈ ၵႂႃႇတူၺ်းလႄႈ လႆႈပိူၼ်ႈဢဝ်မၢၵ်ႇ ဢဝ်မၢၵ်ႇ ဢဝ်မၢၵ်ႇမႃးပွႆႇၵၼ်ၼႆၼႆႉ ဢူဝ်ႈ ၼႆႉႁိူၼ်းၼႆႉ ၼႆႉၼေႃႈ ႁိူၼ်းၼႆႉပဵၼ်ၼႆၼႆႉ ဢၼ်ၼႆႉယူႇၸဝ်ႈၼႆႉ ၸဝ်ႈၼႆႉယူႇတၢင်းဢၼ်ၼႆႉၼေႃႈ တေႃႈလဵဝ်ၼႆႉ လွႆၶဝ်ႈမႃးယူႇ ၵဝ်ၵၢင်ႉၶဝ်ႈမႃးယူႇ ဢမ်ႇၸႂ်ႈလၢတ်ႈၸိူင်ႉၼႆ။ လုၵ်ႈပိူၼ်ႈဢဝ်မၢၵ်ႇမႃးပွႆႇ ၽႂ်မႃးပွႆႇၼႆၼႆႉ ႁိူၼ်းယူႇလဵဝ်သင်ၼေႃႈ ၼႆႉ လၢတ်ႈၸိူင်ႉၼႆ မၼ်းမီးလွင်ႈသင်ဢိတ်း မိူၼ်မႂ်းၵႂႃႇတူၺ်းလႄႈ ၵႂႃႇဢဝ်ၶွၼ်ႇထႅၼ်ႉ ၵႂႃႇဢဝ်ၼၼ်ႉမႃးဝႆႉ ၵဝ်တေဝႃႈ မႂ်းလူင်းပိုၼ်ႉတီႈၼႆႉၼိုင်ႈ သူတွင်ႈဢဝ်ၸဝ်ႈၼႃႈတီႈၵႂႃႇၸွမ်း ႁၼ်ၼႃႇ ၵူၼ်းပိူၼ်ႈၼႃႇယူၵ်ႉ ပိူၼ်ႈယူႇမိူင်းထႆး မိူင်းယႂ်ႇ ပိူၼ်ႈၼမ်ႉထူမ်ႈၼႆႉ။ သွင် ယူႇဢဝ်သၢႆၶၢဝ်ႇမႃးၼႃႇ မႂ်းပဵၼ်သၢႆၶၢဝ်ႇ မႂ်းၵေႃႈထၢမ် ၵူၼ်းမိူင်းၵၼ်ၼႆႉ ပဵၼ်ႁိုဝ်။ ဢၼ်ၼႆႉ မၢၼ်ႈဢဝ်မႃးပွႆႇၼႆႉ ၵူၼ်းလူႉသုမ်းပဵၼ်ၽႂ်လၢႆ ၸိုဝ်ႈသင်လၢႆ လူဝ်ႇတၢင်းၸွႆႈထႅမ်ၸိူင်ႉႁိုဝ် လႆႈၵိၼ်လီယူႇလီယူႇႁႃႉ ၵူၼ်းၼႂ်းႁိူၼ်းမၢတ်ႇၸဵပ်းၵႃႈႁိုဝ် ၵႃႈၸႂ်ႉၸၢႆႇမႅၼ်ႈၵႃႈႁိုဝ် တေတပ်ႉသိုၵ်းႁဝ်းတေဢဝ်ပုၼ်ႈၽွၼ်း။ ဢၼ်ၼႆႉ ၵူၼ်းလူဝ်ႇၸွႆႈလူင်းပိုၼ်ႉတီႈ ၶဝ်လႆႈလၢတ်ႈၼႄသူ ၶဝ်လၢတ်ႈၼႄမႂ်း။ မိူဝ်ႈဝႃႈၵူၼ်းယူႇမိူင်းထႆး မီးတၢင်းႁူႉယၢင်ႇႁဝ်း ဝၼ်းဝၼ်းဢဝ်ယွတ်ႈယိုဝ်းမႃးၼၼ်ႉ ၵူၼ်းလူင်းတီႈမႂ်းၵႂႃႇၵေႃႈ ႁၼ်မႂ်းၵႂႃႇထၢမ်ယၢင်ႇႁဝ်းၼၼ်ႉ ၵပ်းၶိင်းဢၢႆႈမၢၼ်ႇတႃ ဢၢႆႈၸဝ်ႈၸႄႈဝဵင်းယၢင်ႇၼၼ်ႉ ဢၼ်ၼႆႉ ဢဝ်ၶႃႈ ဢဝ်ၶႃႈၼႆၵေႃႈ ႁဵတ်းၼႆ ႁဵတ်းၼႆ ၼႆၵေႃႈ ပေႃးမၢၵ်ႇတႅၵ်ႇဢၼ်ၼႆႉ ၼႆႉ ႁိူၼ်းပေႃးလႅဝ်သေ မၼ်းၵေႃႈထၢႆႇလႄႈ မိူင်းမိၼ်းၸိူဝ်းၼၼ်ႉ ၵေႃႈလႆႈၼၼ်ႉ ၼႆႉမၢၵ်ႇတႅၵ်ႇ ႁိူၼ်းပေႃးဝိုဝ်ႈသဵင်ႈ ၵႂႃႇထၢမ်လႄႈ ပႃးၵွင်ႈထၢႆႇမႆႈ ၵႂႃႇထၢႆႇလႄႈ ၼႆႉၵူၼ်းႁိူၼ်းမီးလၢႆၵေႃႉၶႃႈၼႆႉ တေႃႈလဵဝ် ၵူၼ်းႁိူၼ်းမီးလၢႆၵေႃႉ မၢတ်ႇၸဵပ်းၵႃႈႁိုဝ် ၼႂ်းဝၢၼ်ႈၼႆႉမီးလၢႆၵေႃႉလၢႆၵေႃႉ ႁဝ်းလူဝ်ႇလႆႈၵႂႃႇထၢမ်ၼၼ်ႉၼေႃႈ ႁဝ်းလႆႈၵႂႃႇၼႃႇ ႁဝ်းလႆႈဢဝ်ၵဵပ်းၶေႃႈမုၼ်းဝႃႈၼၼ် ၵဵပ်းၼႃႈတီႈပုၼ်ႈၽွၼ်းၼႃႇ တေလႆႈမၢႆဝႆႉ လၢႆၵေႃႉ တၢင်းၸွႆႈထႅမ်လူဝ်ႇၵႃႈႁိုဝ် ၼၼ်ႉၼေႃႈ ၶႃႈလႆႈၵပ်းသိုပ်ႇပၼ်ၸႄႈဝဵင်းၵႃႈၼႆႉၵႃႈၼႆႉ ႁႂ်ႈမႃးၸွႆႈႁၼ်ၵႃႈၼႆႉၵႃႈၼႆႉၼေႃႈ။ ပဵၼ်ႁိုဝ်ပဵၼ်ႁိုဝ် မႃးၼႃႇ မႃးပွႆႇမိူဝ်ႈလႂ်မိူဝ်ႈလႂ် ၵူၼ်းမၢတ်ႇၸဵပ်းမီးလၢႆၵေႃႉ လူႉႁၢႆတၢႆၵႃႈႁိုဝ်ၼႆ တေလႆႈထၢမ်ႁႂ်ႈၼႆ လူင်းပိုၼ်ႉတီႈ။ ၵူၼ်းသိုၵ်းၼႆႉ ငိုၼ်းလိူၼ်ပေႃးၵိၼ်ဝႃႈ ၵႃႈၼႆႉၵႃႈၼႆႉ လႆႈၵိၼ်ဝႃႈ ၵိုင်ႇထူၼ်ႈဝႃႈၼႆ တေလႆႈၵႂႃႇထၢမ်ႁႂ်ႈၼႆ ၵူၼ်းၼႂ်းပိုၼ်ႉတီႈ။ သဵၼ်ႈတၢင်းၵႃႈၼႆႉ ပဵၼ်ႁိုဝ်ပဵၼ်ႁိုဝ် ၸင်ႇဝႃႈ ၵႂႃႇပေႃႉထၢင်ႇပိင်ႇတီႈ ၵႂႃႇမႃးထိုင်ၵႃႈၼႆႉ ၵေႃႈတုၵ်ႉၶၼႃႇ ၵေႃႈၼွၼ်းၸွမ်းပႃႇၸွမ်းႁူၺ်ႈၸွမ်းလွႆ ဢလူဝ်း ယုင်းၶူပ်းၵၼ်ၼႃႇၼေႃႈ။ မၼ်းပွင်ႇလွင်ႈသင် တၢင်းဢၼ်ၵူၼ်းယူႇမိူင်းထႆးလႄႈ တၢင်းဢၼ်မႃးယူႇၼၼ်ႉၵေႃႈ မၼ်းပိူင်ႈသင်ၵၼ်။ ၵမ်ႈၽွင်ႈ မႂ်းၸွႆႈယၢင်ႇလႆႈ မဵဝ်းၵွၼ်ႇ ဝၼ်းမိူဝ်ႈၼႆႉ သိုၵ်းတႆး သိုၵ်းတႆးမႃးၼႃႇ မႃးပွႆႇပိုင်ႈၼႂ်းဝၢၼ်ႈ ၼႂ်းသူၼ်ၼႆႉ ၵေႃႈသမ်ႉႁၼ်သိုၵ်းတႆး မိူဝ်းထၢမ်မႃး ၵူၼ်းဢဝ်ၵူၼ်းမိူင်းလႄႈ မိူဝ်းၸွႆႈ လွင်ႈၽေးလွင်ႈသင် ႁဵတ်းႁိူၼ်းမႂ်ႇဝႃႈၼႆ ၸွႆႈဢဝ်ပုၼ်ႈၽွၼ်းၼႃႈတီႈၼႆႉ ၵေႃႈလႆႈမႆႈႁၼ်ၽြႃးၸုမ်းလႄႈ ႁဵတ်းၼႆ။ ယဵၼ်သီႇသီႇဢႃႈ မၢၼ်ႈမႃးပွႆႇၵေႃႈ ဢမ်ႇႁတ်းတၵ်ႉသဵင် မၢၼ်ႈမႃးၺွပ်းၵႃးဝႃႈ ၺွပ်းတီႈႁိူၼ်းတီႈယေးဝႃႈၼႆ ယိုတ်းတီႈႁိူၼ်းတီႈယေး ပႃးသူဢႃႈ ယိုတ်းၼႆ။ ႁိူၼ်းတီႈယေး ပေႃးၵၢၼ်မိူင်းထႆးၼႆ မိူဝ်ႈဢဝ်လီလူး ၶိင်းသႅင်ဝႃႈၼႆ။ မၼ်းပဵၼ်ၸိူင်ႉၼႆ ဢမ်ႇဝႃႈမိူင်းသင်ယဝ်ႉဝႃႈ ပေႃးႁဝ်းလူင်းပိုၼ်ႉတီႈ ႁဝ်းယူႇၼႂ်းၼႃႈတီႈ ႁဝ်းဢၢၼ်းၸွႆႈလိူဝ်ၵူၼ်းမိူင်း ႁဝ်းလူင်းၵႂႃႇထၢမ် ပဵၼ်ႁိုဝ်ပဵၼ်ႁိုဝ် မိူဝ်ႈၼႆႉၵူၼ်းဝၢၼ်ႈ ပဵၼ်ႁိုဝ်ယူႇလီၵိၼ်ဝၢၼ်ဝႃႈ ပဵၼ်ၸိူင်ႉႁိုဝ်ဝႆႉၼႆ တေလႆႈၵႂႃႇထၢႆႇၼႄ ႁႂ်ႈပိူၼ်ႈႁူႉပိူၼ်ႈႁၼ်ဝႃႈ ၵူၼ်းမိူင်းႁဝ်းၼႆႉ တိုၵ်ႉယူႇသၢၼ် ဢၼ်ၼႆႉၵႂႃႇထၢႆႇၸွမ်းပၢႆႉတၢင်းၶဝ်ႈဝၢၼ်ႈၶဝ်ႈဝဵင်းၼႆဝႃႈ မႃးယူႇၵႃႈၼႆႉၼႆႉ ပေႃးၶႅပ်းႁၢင်ႈ မႃးထိုင်ၵႃႈၼႆႉ မႃးထိုင်ၵႃႈၼႆႉ ပၢႆႉဝၢၼ်ႈပၢႆႉဝဵင်း ၵူၼ်းၼႂ်းဝဵင်းပဵၼ်ႁိုဝ် ၼႂ်းဝၢၼ်ႈပဵၼ်ႁိုဝ် ပၢႆႉလၢႆဝဵင်း ၵူၼ်းယူႇလၢႆၵေႃႉလၢႆတီႈ ႁဵတ်းၼႆ လူင်းပိုၼ်ႉတီႈ တေလႆႈထၢမ်ႁဵတ်းၼႆ ၶႂ်ႈဝႃႈပဵၼ်ၵူၼ်း ပေႃးၵူၼ်းဢဝ်ၶၢဝ်ႇလႆႈ ၵူၼ်းၼႂ်းပိုၼ်ႉတီႈ ဢမ်ႇၸႂ်ႈဝႃႈ ပေႃးမႃး ပေႃးၵၢင်ၶမ်ႈမႃး ၵႂႃႇလၢႆႉသူတ်းၵေႃႈ ဢဝ်ၶႅပ်းႁၢင်ႈမႃးတၢင်ႇၼႆၶႃႈ ၵႃႈၼႆႉ ဢလူဝ်း ယုင်ႈၶူပ်းၼႆ ၵႃႈၼႆႉ ႁိၼ်ၶူပ်းပႆႇၸႂ်ႈ တုၵ်ႉၶတႄႉၼႆ ႁဝ်းၼႂ်းပိုၼ်ႉတီႈၼႆႉ မီးလွင်ႈသင် မၼ်းၸွႆႈသင်လႆႈ ၵူၼ်းဝၢၼ်ႈၵူၼ်းမိူင်းႁဵတ်းၼၼ်ႉ ၶႂ်ႈဝႃႈ ႁဝ်းတေလႆႈထၢမ် ဢဝ်ပုၼ်ႈၽွၼ်းၸိူင်ႉႁိုဝ် သဵၼ်ႈတၢင်းၵႂႃႇမႃးလီယူႇႁႃႉ ဢုင်ႇႁႃႉ ႁဝ်းလႆႈႁဵတ်းပၼ်သိူဝ်ႇပၼ်ၸိူင်ႉႁိုဝ် ပေႃးဢမ်ႇတိုၵ်းဢဝ်မိူင်းတႆးၵေႃႈ တေလႆႈႁဵတ်းပၼ်ၸိူင်ႉၼႆ ႁႂ်ႈၵူၼ်းမိူင်း ၵူၼ်းတႆးႁဝ်း ပေႃးလႆႈယုမ်ႇယမ်ၼႂ်းတပ်ႉသိုၵ်းႁဝ်းလႄႈ တေလႆႈမီးႁႅင်းၸႂ်ဝႃႈ ၵူၼ်းသိုၵ်းမႃးတူၺ်းႁဝ်း ဢၼ်ၼႆႉ မၢၼ်ႈဢဝ်မႃးပွႆႇဢဝ်ၵႂႃႇပေႃႉၼႆႉ ပေႃႉလၢႆလၢႆႁဵတ်းၼၼ်ဢေႇ။ ဢမ်ႇထၢမ်ဝႃႈ ၵူၼ်းဢၼ်မၢၵ်ႇမႃးတႅၵ်ႇႁိူၼ်းၼႆႉ ၵႃႈႁိုဝ်ၼႆႉ ဢမ်ႇထၢမ် ဢမ်ႇလၢတ်ႈ ဢမ်ႇပွင်ႇလွင်ႈသင် ပွင်ႇမိူၼ်ၼၼ် ဢမ်ႇမီးသွင်သႅင်ယူႇၼႂ်းပိုၼ်ႉတီႈ ၵႃႈဝၢၼ်ႈယူႇတၢင်းၼွၵ်ႈ။ ဢမ်ႇပိူင်ႈသင်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တပ်ႉသိုၵ်းႁဝ်းၼႆႉ ႁဝ်းဢမ်ႇတိုၵ်းဢဝ်ဝၢၼ်ႈဢဝ်မိူင်း ႁဝ်းဢမ်ႇတိုၵ်းမၢၼ်ႈၵေႃႈ ႁဝ်းတေလႆႈတူၺ်းထိုင်ၵူၼ်းၼၼ်ႉၵူၼ်းမိူင်း ႁဝ်းတေလႆႈၸွႆႈလိူဝ်ၶဝ်ဢႃႈ။ ပဵၼ်သမ်ႉဝႃႈ မၢၼ်ႈမႃးပွႆႇဢဝ်ၶိူင်ႈမိၼ်မႃး ႁိူဝ်းမိၼ်မႃး ႁဝ်းဢမ်ႇၵႂႃႇယိုဝ်းပႅတ်ႈၶိူင်ႈမိၼ်ၶဝ်ၵေႃႈ ႁဝ်းဢမ်ႇၵႂႃႇတေႃႇသူႈတူဝ် တဵၵ်းတဵင်ၸၢဝ်းၶိူဝ်း ယၢင်ႇၼႆ မႃးပဵင်းၸၢဝ်းၶိူဝ်းၼႆႉ ႁဝ်းတေလႆႈႁႄႉၵင်ႈပၼ်ၶဝ် ၵူၼ်းၼၼ်ႉၵူၼ်းမိူင်း ႁႂ်ႈၶဝ်ယုမ်ႇယမ်ၼႂ်းတပ်ႉသိုၵ်းၶဝ် ဢုၼ်ႇၸႂ် ပေႃးၶဝ်ႁၼ်သိုၵ်းၶဝ်ၸိူဝ်းၼႆႉ ၶဝ်လႆႈဢုၼ်ႇၸႂ် ယုမ်ႇယမ်ၸႂ်ၶဝ်ဝႃႈ ဢူဝ်ႈ မႄႈမီးသိုၵ်းၶဝ်လူး ႁဝ်းဢမ်ႇပၢႆႈၵႂႃႇလႂ်ၼႆ ပဵၼ်ႁႂ်ႈပဵၼ်ၸိူင်ႉၼၼ်။ ပဵၼ်သမ်ႉဝႃႈ ႁဝ်းဢမ်ႇတိုၵ်းမၢၼ်ႈ ႁဝ်းဢမ်ႇဢဝ်ဝၢၼ်ႈဢဝ်မိူင်းၵေႃႈ ႁဝ်းတေလႆႈပူၵ်းပွင် ႁဝ်းတေလႆႈႁႄႉၵင်ႈပၼ် ၵူၼ်းၼၼ်ႉၵူၼ်းမိူင်း ႁဝ်းဢုၼ်ႇၸႂ်ဢုၼ်ႇၶေႃး ၼင်ႇႁိုဝ်ၶဝ်ပေႃးတေဢမ်ႇပၢႆႈ။ လွင်ႈယူႇလူၺ်ႈဝႃႈ ၵိၼ်လႆႈၵူၼ်းဝၢၼ်ႈ တႄႉ တၢင်းႁွင်ႇတၢင်းၸၢၼ်းၼႆႉၵေႃႈ ဢမ်ႇၸႂ်ႈဝၢႆးလွႆၶေႃးၼႃႇ ၼွင်ႉၵူၼ်းၸၢၼ်းၵူၼ်းသိုၵ်းၵၼ်ၼႆႉၵေႃႈ လၢတ်ႈၼႆၼႆႉၼႃႇ။ ၵူၼ်းၶူဝ်းလၢႆးၵေႃႈယဝ်ႉ ၶူဝ်းၶဵဝ်ၵေႃႈယဝ်ႉ သူဢမ်ႇတိုၵ်းဢဝ်ဝၢၼ်ႈဢဝ်မိူင်းၵေႃႈ သူလူဝ်ႇလႆႈတူၺ်းၽၢႆႇၵူၼ်းၼၼ်ႉၵူၼ်းမိူင်း။ ၸႂ်ႈမၢၼ်ႈမႃးယွပ်ႇၼႂ်းၵႃးၼႂ်းၼႃႈတီႈသူ မႃးယွပ်ႇၵႃးယွပ်ႇသင်ၵေႃႈယဝ်ႉ ပေႃးၵႃႈၵူၼ်းသိုၵ်းၵူၼ်းၼႆႉၼႆ ၶဝ်ၵေႃႈဢမ်ႇႁတ်းယွပ်ႇ ၶဝ်ယွပ်ႇၵူၼ်းၼၼ်ႉၵူၼ်းမိူင်းၵူၺ်း။ မၼ်းပဵၼ်ၸိူင်ႉၼႆ။ ၵူၼ်းသိုၵ်းလႆႈၶီႇမီး ၶဝ်ႁတ်းပဵၼ်တဵမ် တဵမ်ပီႈတဵမ်ပီႈ ၶဝ်မႃးတၢင်းႁွင်ႇတၢင်းၸၢၼ်းဢႃႈ မိူဝ်ႈၼၼ်ႉၼႃႇ ၶဝ်ဢမ်ႇႁတ်းယွပ်ႇ။ ၵူၺ်းၵႃႈ ပေႃးပဵၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ ႁႆႈမူတ်းဢႃႈ။ မၼ်းပဵၼ်ၸိူင်ႉၼႆ ဝၼ်းမိူဝ်ႈၼႆႉ ၵူၼ်းမိူင်းၶဝ်တုၵ်ႉၶၼႆႉ မၼ်းလႆႈယိပ်းၵွင်ႈၼေႃႈ ၵူၼ်းမိူင်းၼႆႉ။ တေဝႃႈ ၵူၼ်းၸၢႆးယႂ်ႇလူင် ဢေႃႈ ႁဵတ်းသိုၵ်းပဵၼ်ဢႃႈ။ မၼ်းပဵၼ်ၸိူင်ႉၼႆ။ ၶိုၼ်းၵူၼ်းထဝ်ႈၵူၼ်းလွၼ်ႇၼၼ်ႉၼႃႇ ပေႃးမၼ်းယွပ်ႇယၢင်ႇၵဝ်ႇ ၵေႃႈလႆႈပၼ်ၼႆ။ ၵူၼ်းထဝ်ႈၵူၼ်းလွၼ်ႇ ယွပ်ႇဢႃႈ ဝၼ်းမိူဝ်ႈၼႆႉ ယွပ်ႇဢဝ်ႁႅင်းလႃႈ။ ပိူၼ်ႈဢဝ်ယၢင်ႇထႅင်ႈ မိူဝ်ႈၼႆႉ ပိူၼ်ႈဢဝ်တီႈႁိူၼ်းတီႈယေးတီႈလိၼ်ဝႆႉၼႆႉ မီးဝႂ်ယၢင်ႇတီႈလိၼ်ယၢင်ႇ ဢူဝ်ႈ မီးဝႂ်ၶွၼ်ႇ မီးယၢင်ႇသပႃႉၵူႈယၢင်ႇ ဢမ်ႇၸႂ်ႈဢဝ်လူင်းၵဵပ်းၶွၼ်ႇၵႃႈၼႆႉ ၶၼ်ၶွၼ်ႇၵႃးၵႃႈၼႆႉ ၶၼ်ၸၢၵ်ႈဢိတ်ႇၵႃႈၼႆႉ ၶၼ်ၵႃးတႅင်ႇၵႃးယၢင်ႇလၢႆလၢႆၵႃႈၼႆႉ ၵႃႈၼႆႉ ၵႃးတၢင်ႇယၢင်ႇ ႁူဝ်ၸၢၵ်ႈ ႁူဝ်ၼႃး ႁူဝ်သင် ႁူဝ် ဢဝ်မူတ်း ႁူဝ် 10 သႅၼ် 20 သႅၼ် ဢၼ်ၼႆႉမၼ်းၼႄ ဢၼ်ၼႆႉဢွၵ်ႇၵႄႈၼႃႇ ၸိူင်ႉၼႆတႄႉ ႁဝ်းတေလႆႈႁဵတ်းႁႂ်ႈၵူၼ်းမိူင်းႁဝ်းႁၼ် ႁႂ်ႈယုမ်ႇယမ်ၼႂ်းတပ်ႉသိုၵ်းႁဝ်း ဢမ်ႇဝႃႈတၢင်းႁွင်ႇတၢင်းၸၢၼ်း ဢမ်ႇၸႂ်ႈဢဝ်ၵဵပ်းၶွၼ်ႇမႃးၼႄၵၼ်ဝႆႉ။ ႁဝ်းတေလႆႈၼႄဝႃႈ ႁဝ်းႁဵတ်းဢၼ်လႂ် ၶဝ်ၸွႆႈဢၼ်ဝၢၼ်ႈၼႆႉ ဝၢၼ်ႈၼႆႉ ၵူၼ်းမၢၵ်ႇမႃးတူၵ်းလၢႆၵေႃႉ ၵူၼ်းတၢႆလၢႆၵေႃႉ ၵူၼ်းလႆႈပၢႆႈၵႃႈႁိုဝ် ပၢႆႈယွၼ်ႉသင် ႁဝ်းတေလႆႈပူၵ်းပွင်ၸိူင်ႉႁိုဝ်ၼႃႇ ပေႃးသူတေဢမ်ႇပၢႆႈ မီးၵၢၼ်ႁဵတ်းဢႃႈ မီးၶဝ်ႈၵိၼ်ဢႃႈ သူတေလႆႈၼႃႈတီႈသူၼႆႉ ၵႃႈလႂ်ပဵၼ်မေႃႇငိုၼ်း မေႃႇၸိုၼ်း မေႃႇၶမ်း သူတေလႆႈၵႂႃႇႁႄႉၵင်ႈ ၵႂႃႇၶုတ်းဢဝ်လႄႈ ဢမ်ႇၸႂ်ႈၶႅၼ်ႁူၺ်ႈၶႅၼ်လွႆၵူၺ်း ၵႃႈလႂ်ပဵၼ်ငိုၼ်းၶဝ် ၸိူင်ႉဝႃႉၶဝ်ႁဵတ်းၼေႃႈ။ မေႃႇငိုၼ်း မေႃႇၸိုၼ်း မေႃႇၶမ်း ၵႃႈလႂ် ဢမ်ႇၼၼ်ၼႃႇ ပလွင်ႁဝ်း တိုၵ်းဢဝ် တိုၵ်းဢဝ် ၵႃႈလႂ် မိူင်းၵုတ်ႈ ဝႃႈၸိူင်ႉၼႆ ပဵၼ်မေႃႇသႅင်လၢႆၼႃႇ မၼ်းဢဝ်ၼၼ်ႉ ႁဝ်းတွင်ႈႁဵတ်းၸိူင်ႉၼၼ်ၼႃႇ ၵူၼ်းမိူင်းတေတုၵ်ႉၶ ပေႃးလႆႈၸိူင်ႉၼၼ်မႃး ဢမ်ႇၸႂ်ႈဝႃႈ မႃးဢဝ်လီႈတေႃႇလီႈ ႁူဝ်ၵူၼ်းမိူင်းလီလီ ၵူၼ်းမိူင်းၽိူဝ်ႇၽႃၼၼ်ႉ ထၢမ်တဵၵ်းၵၼ်လီလီ မၼ်းႁိုဝ်မီးသင်လၢႆၼႆ ၽၢၵ်ႇထိုင်ၵူၼ်းလူင်ၼႆႉ မႂ်ႇသုင်ၶႃႈ။